မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်တွင်ႈလႆႈယိၼ်းၼႃႇၶႃႈ။ ထွမ်ႇလႆႈသဵင်ၵမ်းၶႃႈ။ မႂ်ႇသုင်ၶႃႈ။ မႃးယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်ပလၢင်ႇလႃႇ။ မႂ်ႇသုင်ၶႃႈ။ ဢဝ်သဵင် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼေႃႈၶဝ် ၵူႈၵေႃႉၵူႈၸဝ်ႈတင်းသဵင်ႈၶႃႈ။ တႆးၵေႃႉႁၵ်ႉၵူႈၵေႃႉၶႃႈ။ ၶႃႈႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇၶူးမိူင်းလီ လႆႈဢဝ်တူဝ်ၼပ်ႉ ဢၼ်ၶႅမ်ႉၶႅမ်ႉ ဢၼ်လီလီ မႃးပၼ်ထႅင်ႈၸုမ်းၼိုင်ႈ။ ၸုမ်းၼႆႉတႄႉ ၶႃႈႁဝ်းတၢင်ႇၸိုဝ်ႈဝႃႈ တူဝ်ၼပ်ႉပူၼ်ႉတၢင်းတုၵ်ႉၶၼႃႇ။ တူဝ်ၼပ်ႉၼႆႉ ပူၼ်ႉတၢင်းတုၵ်ႉၶ။ ပေႃးဝႃႈ ပေႃးၽႂ်ၸႂ်ႉတူဝ်ၼပ်ႉဢၼ်ၼႆႉသေလႄႈ ႁဵတ်းမၢႆၽူင်းပေႃးၼႆၼႃႇ၊ မၢႆၽူင်း မၢႆၸႃႇလၢတ်ႈပေႃးၼႆတႄႉ လႆႈဝႃႈပူၼ်ႉတၢင်းတုၵ်ႉၶယဝ်ႉၶႃႈ။ ပူၼ်ႉတၢင်းတုၵ်ႉၶယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ ၶႃႈႁဝ်းတေလၢတ်ႈၼႄ ဢထိပ်ႉပႄႇၶႃႈၼေႃႈ။ ဢထိပ်ႉပႄႇမၼ်းၼႆႉ တူဝ်ၼပ်ႉ 69 တူဝ်ၼပ်ႉ 69 ၼႆႉ ပဵၼ်ၵူၼ်းဢၼ်ၸႂ်လီ မီးတၢင်းသိူဝ်းၸႂ်။ ပေႃးၽႂ်ႁၼ်ၵေႃႈ ၼႃႈတႃၸိုၼ်ႈသႂ် မိူၼ်မွၵ်ႇမူဝ်ၵီႈ ယုမ်ႉဝႆႉတႃႇသေႇ။ တူဝ်ၵူၼ်းတႄႉ ဢမ်ႇလႆႈယုမ်ႉၵေႃႈ ၵေႃႈၼႃႈတႃမိူၼ်ၵူၼ်းယုမ်ႉဝႆႉ။ ၼႃႈတႃၸိုၼ်ႈသႂ်သိူင်ႁိူင်း ၼႃႈတႃပၢင်ႇသႂ်သိူင်ႁိူင်း ၼႃႈၸိုၼ်ႈတႃသႂ် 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 ၵေႃႈ ပေႃးၽႂ်ႁၼ်ၵေႃႈ မီးတၢင်းသိူဝ်းၸႂ်။ ၽႂ်ႁၼ်ၵေႃႈ ႁူႉဝႃႈ ၵူၼ်းၵေႃႉၼႆႉ မီးတၢင်းသိူဝ်းၸႂ်ဝႆႉၼႂ်းၸႂ် တဵမ်ႁွႆႉ တဵမ်ပၢၵ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 69 ပဵၼ်တူဝ်ၼပ်ႉ မီးတၢင်းသိူဝ်းၸႂ်။ 6996 သိူဝ်းၸႂ်တႄႉတႄႉ။ 6996 မီးတၢင်းသိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ပဵၼ်ၵူၼ်းမေႃဝႆႉၸႂ် မေႃဝၢင်းၸႂ် မေႃဝႆႉၸႂ် မီးတၢင်းသိူဝ်းၸႂ်။ ၵမ်းၼႆႉသမ်ႉ 4994 ပေႃးဝႃႈ သီႇၸဝ်ႈ ၵၼ်ႇတေႃးၶႃႈ 4994 ၼႆႉ ပဵၼ်ၵူၼ်းလႅတ်းတႄႉတႄႉဝႃႈဝႃႈၼႃႇ ၵူၼ်းလႅတ်း လႅတ်းထူၼ်ႈၼေႃႈ။ ၵူၼ်းမီး 94 49 ၼႆႉ လႅတ်းၼႃႇ။ ၵႃႈပဵၼ်ၶိူင်ႈၸႂ်ႉၶိူင်ႈတိုဝ်းၵူႈမဵဝ်းၼႆႉ ဢီႈသင်ပေႃႇမႃးမႂ်ႇ ၶဝ်ၸႂ်ႉဢွၼ်တၢင်းပိူၼ်ႈ ၶဝ်မေႃၸႂ်ႉတိုဝ်းဢွၼ်တၢင်းပိူၼ်ႈ။ ယဝ်ႉၵေႃႈ ၶဝ်ပဵၼ်ၵူၼ်းဢၼ်ပွင်ႇၸႂ်လွင်ႈတႃႇတေၸႂ်ႉတိုဝ်း ၶိူင်ႈမႆႉၶိူင်ႈမိုဝ်း ဢၼ်မႃးမႂ်ႇၼႆႉ ၶဝ်ၵႅၼ်ႇၼႃႇ 94 ၼႆႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈ 94 သွင်တူဝ်ၼႆႉ မၼ်းဢမ်ႇပဵင်းပေႃးၶႃႈ။ ပေႃးမီး 94 သွင်တူဝ်ၼႆႉ မၼ်းဢမ်ႇတဵမ်ထူၼ်ႈ မၼ်းဢမ်ႇပဵင်းပေႃး မၼ်းမိူၼ်ဝႆး ဝႆးယဝ်ႉၵေႃႈ ဢမ်ႇမီးသတိ။ ပေႃးဝႃႈမၼ်း ပေႃးပဵၼ် 94 49 သွင်တူဝ်ၼႆႉ မၼ်းပဵၼ်ဝႆး တႄႇမၼ်းဝႆးပူၼ်ႉၼႃႇ မၼ်းဢမ်ႇမီးသတိ။ ၼင်ႇႁိုဝ်တေမီးသတိ ၼင်ႇႁိုဝ်တေမီးသတိ ၼင်ႇႁိုဝ်တေလႆႈသတိတႃႇသေႇၼၼ်ႉ သြႃႇ ၸင်ႇၵွႆႈလိူၵ်ႈဢဝ် တူဝ်ႁႃႈ မႃးသႂ်ႇၸွမ်းသီႇ။ ၵမ်းၼႆႉတႄႉ ၵႃႈတၼိုင်ႇဝႆး ၼႃႇ ၵႃႈပေႉၶႂ်ႈဝႆး ၵႃႈပေႉတၼိုင်ႇဝႆး ၵႃႈပေႉၶႂ်ႈဝႆး ဝႆးတၢၼ်ႇလႂ်ၵေႃႈလႆႈ ဝႆးတၢၼ်ႇႁိုဝ်ၵေႃႈလႆႈ ၵွပ်ႈပိူဝ်ႈဝႃႈ မီးတူဝ်ႁႃႈမႃးၸပ်းသႂ်ႇသီႇ။ ပေႃးဝႃႈ တူဝ်ႁႃႈၼႆႉ ပေႃးပဵၼ်ၵႃးၼႆၵေႃႈ မၼ်းပဵၼ်ပလိၵ်ႈမၼ်းၶႃႈဢေႃႈ။ ၵႃးၼႆႉ ပေႃးၵႂႃႇဝႆး ပိူၼ်ႈၵေႃႈယဵပ်ႇပလိၵ်ႈမၼ်း၊ သပိၼ်းၼႆႉ ပေႃးၵႂႃႇဝႆး ပိူၼ်ႈၵေႃႈယဵပ်ႇပလိၵ်ႈမၼ်း။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝဵၵ်ႇမၼ်းၼႃႇ ဝဵၵ်ႇမၼ်း၊ တႄႇဝႃႈ ၵႂၢမ်းတႆးၼႆႉ ႁွင်ႉဝႃႈ ပလိၵ်ႈမၼ်း။ ပလိၵ်ႈလေႃႉ ပလိၵ်ႈၵႃး ပလိၵ်ႈသပိၼ်း ပလိၵ်ႈသင်ႇၵႄႇၼႃႇ မီးပလိၵ်ႈၵူႈဢၼ်ၼႃႇ။ ပေႃးၵႂႃႇဝႆးၼႃႇ ပိူၼ်ႈတေလႆႈယဵပ်ႇပလိၵ်ႈမၼ်း။ ပေႃးယဵပ်ႇပလိၵ်ႈမၼ်းၵေႃႈ ၵိုတ်းၵမ်းလဵဝ်။ ပေႃးပဵၼ်သင်ႇၵႄႇၼႆႉ မီးတီႈမိုဝ်းၼႃႇ သင်ႇၵႄႇ၊ တီႈတိၼ်ၵေႃႈမီး တီႈမိုဝ်းၵေႃႈမီး ယဵပ်ႇပလိၵ်ႈမၼ်း။ တူဝ်ၼပ်ႉတူဝ်ႁႃႈၼႆႉ မၼ်းပဵၼ်ပလိၵ်ႈမၼ်းၶႃႈ၊ မၼ်းပဵၼ်ပလိၵ်ႈ။ ပေႃးဝႃႈ ၵူၼ်းၵေႃႉလႂ် ၸႂ်ဝႆးပူၼ်ႉ ၵူၼ်းၵေႃႉလႂ် လၢတ်ႈဝႆး သူပ်းဝႆး ၸႂ်ဝႆး တၢင်းဝူၼ်ႉဝႆး ၸႂ်ဝႆး ၸႂ်ၽႂ်းၼႃႇ ဢႃႇလႃႇ ပေႃးၼႆ ဢဝ်ႁႃႈသႂ်ႇပၼ်ၶႃႈ၊ ဢဝ်ႁႃႈသႂ်ႇပၼ်။ ပေႃးသႂ်ႇပၼ်တူဝ်ႁႃႈၼႆႉ ထိူင်းလူင်းၵမ်းလဵဝ် ထိူင်းလူင်းၵမ်းလဵဝ်။ ပေႃးဝႃႈထိူင်းလူင်းယဝ်ႉၼႆ မၼ်းတေမီးသတိၵမ်းၼႆႉ။ ပေႃးမၼ်းမီးသတိ ပေႃးမၼ်းႁူႉတူဝ် မီးသတိယဝ်ႉၼႆ ပေႃးၵူၼ်းမီးသတိယဝ်ႉၼႆ သတိၼႆႉမႃးၸွမ်းသမႃႇထိ။ ပေႃးမီးသတိ ပေႃးမီးသမႃႇထိ သွင်ဢၼ်ၸွမ်းၵၼ်ယဝ်ႉၼႆ သတိၵေႃႈမီး သမႃႇထိၵေႃႈမီးယဝ်ႉၼႆ သမ်ႉတေၵိူတ်ႇပိင်ႇၺႃႇမႃးၶႃႈၼႃႇ၊ သမ်ႉတေၵိူတ်ႇပိင်ႇၺႃႇမႃး။ ပေႃးၵူၼ်းၵေႃႉလႂ် မီးပိင်ႇၺႃႇ ပေႃႇမႃးၼႂ်းၸႂ် ၼႂ်းၵွၵ်းႁူဝ် ၼႂ်းဢူၵ်းဢေႃ ပေႃးၼႆတႄႉ ၶဝ်ဝႃႈ ပိင်ႇၺႃႇၵိူတ်ႇယဝ်ႉ၊ ပိင်ႇၺႃႇၵိူတ်ႇယဝ်ႉ။ ပေႃးဝႃႈ ပိင်ႇၺႃႇၵိူတ်ႇယဝ်ႉ ပေႃးၼႆၸိုင် ႁဵတ်းသင်ၵေႃႈၶႅမ်ႉ၊ ႁဵတ်းသင်ၵေႃႈၶႅမ်ႉတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ပေႃးႁၼ်ၽႂ်ၵေႃႉလႂ်လႄႈ ဝႆးၼႃႇဢႃႇလႃႇ လၢတ်ႈၵႂၢမ်းဝႆး လၢတ်ႈၵႂၢမ်းၽႂ်း ပေႃးဢမ်ႇတၼ်းႁူႉၶေႃးမၼ်း လႄႈ ႁဵတ်းသင်ၵေႃႈဝႆး လၢတ်ႈသင်ၵေႃႈဝႆး ၸႂ်ၵေႃႈဝႆး တူဝ်ၵေႃႈဝႆး မိုဝ်းၵေႃႈဝႆး သူပ်းၵေႃႈဝႆး။ ၵူၼ်းၵေႃႉလႂ်ပဵၼ်ၸိူင်ႉၼၼ် ပေႃးၼႆၸိုင် ၼင်ႇႁိုဝ်မၼ်းတေၶႅမ်ႉလိူဝ်ၵဝ်ႇ ၼင်ႇႁိုဝ်မၼ်းတေလီလိူဝ်ၵဝ်ႇ ၽႂ်လႂ်ယူႇၸမ်ၵေႃႈ ႁႂ်ႈသိုဝ်ႉတူဝ်ၼပ်ႉႁႃႈ ႁႃႈ သႂ်ႇပၼ်မၼ်းၼမ်ၼမ်ၶႃႈ။ တူဝ်ႁႃႈၼႆႉ တူဝ်ႁႃႈၼႆႉ မၼ်းပဵၼ်ပလိၵ်ႈမၼ်းၶႃႈဢေႃႈ၊ မၼ်းပဵၼ်ပလိၵ်ႈမၼ်း၊ မၼ်းႁဵတ်းႁႂ်ႈၵူၼ်းၵေႃႉၼၼ်ႉထိူင်းလူင်း၊ ပွင်ႇထိူင်း မၼ်းတေမီးသတိ၊ မီးသတိ ယဝ်ႉၵေႃႈမီးသမႃႇထိ။ ပေႃးဝႃႈသတိၵေႃႈမီး သမႃႇထိၵေႃႈမီး ပေႃးၼႆၸိုင် တေမီးပိင်ႇၺႃႇယဝ်ႉ။ ၵမ်းၼႆႉ ပိင်ႇၺႃႇတေပေႃႇမႃးယဝ်ႉ။ ပိင်ႇၺႃႇမၼ်းတေပေႃႇမႃးၼႂ်းဢူၵ်းဢေႃမၼ်းၼႃႇ၊ ပိင်ႇၺႃႇတေပေႃႇမႃးၼႂ်းႁူဝ်မၼ်းၼႃႇ ၼႂ်းတူဝ်မၼ်းၼႃႇၼႆ။ ပေႃးႁဵတ်းၸိူင်ႉၼၼ်ၵေႃႈ ပိင်ႇၺႃႇၵေႃႈမီး သတိၵေႃႈပႃး သမႃႇထိၵေႃႈလီ ပေႃးၼႆ ၶႅမ်ႉယဝ်ႉၼႃႇ။ ၼင်ႇၸိူင်ႉၼၼ်လႄႈ ၼင်ႇႁိုဝ်ၵူၼ်းၸႂ်ႉတိုဝ်းမၼ်း ပေႃးတေႁူႉတီႈပွင်ႇမၼ်း ၶႃႈၸဝ်ႈၶူးမိူင်းလီၵေႃႈ လႆႈယွၼ်းၶၢဝ်းယၢမ်း မႃးတၢင်ႇလၢတ်ႈၼႄ 1 ဝၼ်း 1 ၸူဝ်ႈမူင်း 1 ဝၼ်း 1 ၸူဝ်ႈမူင်း ႁႄႉၵေႃႈ ႁႂ်ႈပေႃႈမႄႈပီႈၼွင်ႉၶဝ် ထွမ်ႇႁႄႉဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီ ႁင်းၽႂ်ႁင်းမၼ်း တူဝ်ၽႂ်တူဝ်မၼ်း တူၺ်းၶိုၼ်းတူဝ်ၽႂ်တူဝ်မၼ်းၶႃႈလႃႈ။ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆၶႃႈဝႃႈ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ လီလိူဝ်ပိူၼ်ႈၶႃႈယဝ်ႉ။ ပေႃႈမႄႈပီႈၼွင်ႉၶဝ်ၶႃႈ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ လီလိူဝ်ပိူၼ်ႈၶႃႈယဝ်ႉ။ တွင်းဝႆႉၶႃႈလႃႈ ၵႂၢမ်းၶေႃႈၼႆႉ ၽြႃးပဵၼ်ၸဝ်ႈသွၼ်ဝႆႉ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ လီလိူဝ်ပိူၼ်ႈၶႃႈယဝ်ႉ။ ပေႃးႁဝ်းႁၵ်ႉတူဝ်ၵဝ်ႇ ႁဝ်းၵေႃႈလူဝ်ႇၶတ်းၸႂ် ႁဵတ်းႁႂ်ႈတူဝ်ၵဝ်ႇ မီးၼမ်ႉၵတ်ႉ မီးပိင်ႇၺႃႇ မီးသတိ မီးသမႃႇထိ။ ၶတ်းၸႂ်ႁႂ်ႈတူဝ်ၵဝ်ႇပဵၼ်ၵူၼ်းမီးသတိ၊ ၶတ်းၸႂ်ၽိုၵ်းႁႂ်ႈတူဝ်ၵဝ်ႇမီးသမႃႇထိ။ ပေႃးဝႃႈတူဝ်ၵဝ်ႇပဵၼ်ၵူၼ်းမီးသတိ ပေႃးမီးသမႃႇထိယဝ်ႉ ပေႃးၼႆၸိုင် ပိင်ႇၺႃႇၵေႃႈ တေလႅင်းမႃးၼႂ်းဢူၵ်းဢေႃ ႁင်းၽႂ်ႁင်းမၼ်းၶႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ မျၢတ်ႈၵူႈၵေႃႉၶႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ ၵုသူဝ်ႇၵၢမ်ႇလီၵူႈၵေႃႉၶႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉ ပဵၼ်ၵူၼ်းၵျႃႉလႆႈၵူႈၵေႃႉၶႃႈ။ ယႃႇပေထၢင်ႇဝႃႈ ပိူၼ်ႈၵူၺ်းၵျႃႉ ၼႃႇ၊ ယႃႇပေထၢင်ႇဝႃႈ ပိူၼ်ႈၵူၺ်းၵျႃႉ၊ ယႃႇပေမီးၸႂ်ၸိူင်ႉၼၼ်လႃးလႃး။ ႁႂ်ႈႁူႉၸၵ်းတူဝ်ၵဝ်ႇလီလီ၊ ႁႂ်ႈတူၺ်းၶိုၼ်းတူဝ်ၵဝ်ႇႁႂ်ႈႁၼ်၊ ႁႂ်ႈထတ်းသၢင်ၶိုၼ်းတူဝ်ၵဝ်ႇႁႂ်ႈၶႅမ်ႉ ဝႃႈတူဝ်ၵဝ်ႇၼႆႉ တဵမ်ထူၼ်ႈၵူႈမဵဝ်းၶႃႈ၊ တူဝ်ၵဝ်ႇၼႆႉ မီးၼမ်ႉၵတ်ႉၵူႈမဵဝ်းၶႃႈ၊ တူဝ်ၵဝ်ႇၼႆႉ ၶႅမ်ႉၵူႈမဵဝ်းၶႃႈ၊ တူဝ်ၵဝ်ႇၼႆႉ လီၵူႈမဵဝ်း မျၢတ်ႈၵူႈမဵဝ်း။ တူဝ်ၵဝ်ႇၵေႃႈ ပဵၼ်ၸဝ်ႈတူဝ်ၵဝ်ႇ၊ တူဝ်ၵဝ်ႇၵေႃႈ ပဵၼ်ၶုၼ်တူဝ်ၵဝ်ႇ၊ တူဝ်ၵဝ်ႇၵေႃႈ ပဵၼ်တီႈပိုင်ႈတူဝ်ၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈတူဝ်ၵဝ်ႇပဵၼ်ၸိူင်ႉႁိုဝ်ၼႆၵေႃႈ သူၸဝ်ႈ ၶိုၼ်းႁဵတ်းဢဝ်တူဝ်ၸဝ်ႈၵဝ်ႇႁင်းၵူၺ်း ပဵၼ်ၵူၺ်းၶႃႈ။ ပေႃးပိူၼ်ႈမႃးႁဵတ်းပၼ်တႄႉ ဢမ်ႇပဵၼ်လႆႈၶႃႈ။ ဢၼ်တူဝ်ၸဝ်ႈၵဝ်ႇ ၶိုၼ်းႁဵတ်းတူဝ်ၵဝ်ႇၼၼ်ႉ တေသုင်ႁႃႉ တေတႅမ်ႇ တေယူႇၸိူင်ႉႁိုဝ် ၼႂ်းမိူင်းလေႃးၵၼႆႉ တေယူႇၸိူင်ႉႁိုဝ် တေၶႂ်ႈပဵၼ်ၵူၼ်းၸိူင်ႉႁိုဝ်ၼႆ တူဝ်ၸဝ်ႈၵဝ်ႇႁဵတ်းဢဝ်ႁင်းၵူၺ်း လႄႈ ပဵၼ်မႃးၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်မီးတူဝ်ၸွႆႈ၊ ၵၢပ်ႈပၢၼ်မီးတူဝ်ၸွႆႈ။ မိူဝ်ႈၵွၼ်ႇၼႆႉ မီးႁႃႉၼႆ မိူဝ်ႈၵွၼ်ႇၵေႃႈမီးၶႃႈ။ မိူဝ်ႈၵွၼ်ႇၼႆႉ ပိူၼ်ႈဢဝ်ၽြႃးလီမႃးသွင်ႇ၊ ပိူၼ်ႈဝႃႈ ပေႃးလႆႈသွင်ႇၽြႃးလီၼႆ ဢမ်ႇတုၵ်ႉၶ။ မိူဝ်ႈၵွၼ်ႇၼႆႉ ပိူၼ်ႈတိုဝ်းသႅင်လီၼႃႇ၊ ပိူၼ်ႈသိုဝ်ႉၵၢင်းသႅင်လီ၊ သႅင်မတ်ႉမီႈ သႅင်ၵဝ်ႈၼမ်ႉ သႅင်ၵျူဝ်းတၢင်ႇၸိၵ်း သႅင်ပတမျႃး သႅင်ၼီႇလႃႇ သႅင်မိူင်းၵုတ်ႈ သႅင်ၵိၼ်ဢမ်ႇသဵင်ႈ။ ပေႃးလႆႈမီးၸိူင်ႉၼႆၼႆ ပဵၼ်တူဝ်ၸွႆႈၶႃႈ ၵူၼ်းၵူႈပွၵ်ႈ။ လိူဝ်သေၼၼ်ႉၵေႃႈ မီးသမ်ႇယႃႈ သမ်ႇယႃႈ ၵႃႇထႃႇၸွမ်းတူဝ်ၸွမ်းၶိင်းႁေ ယဝ်ႉၵေႃႈ ၵိၼ်ဢၢင်းႁေ ယဝ်ႉၵေႃႈ မေႃၵႃႇထႃႇႁေ မီးလၢၵ်ႈၽွႆးသွင်ႇႁေ ၸိူဝ်းၼႆႉၼႆႉ မၼ်းပဵၼ်တူဝ်ၸွႆႈၵူၼ်းမိူဝ်ႈၵွၼ်ႇ မိူဝ်ႈမိုၼ်ႉသိုၼ်းၵွၼ်ႇၶဝ်ၶႃႈ။ ပၢၼ်ပူႇမွၼ်ႇၼၢႆးယႃႈ ပၢၼ်ပူႇပၢၼ်ၼၢႆးႁဝ်းၶဝ်ၵေႃႈ မီးယူႇၶႃႈ တူဝ်ၸွႆႈမၼ်းၼႃႇ။ ပိူၼ်ႈၵေႃႈ မီးယႃလီႁေသမ်ႉပၼ်ၵၼ်၊ မီးၵႃႇထႃႇလီသမ်ႉပၼ်ၵၼ်။ ဢၼ်ၼႆႉၵေႃႈၸႂ်ႈ၊ မီးၵႃႇထႃႇလီၵေႃႈသမ်ႉၸွမ်းတူဝ်၊ မီးၵႃႇထႃႇလီၵေႃႈဢဝ်လွတ်ႈ ဢၼ်ၼႆႉၵေႃႈၸႂ်ႈ၊ မီးသႅင်လီႁေသွင်ႇ ဢၼ်ၼႆႉၵေႃႈၸႂ်ႈ၊ မီးမႃႉလီမႃးၶီႇ ဢၼ်ၼႆႉၵေႃႈၸႂ်ႈ။ ယဝ်ႉ မီးသႅင်ၵဝ်ႈၼမ်ႉဝႃႈ သႅင်ၵျူဝ်းတၢင်ႇၸိၵ်းဝႃႈ သႅင်မတ်ႉမီႈဝႃႈ သႅင်ပတမျႃးဝႃႈ သႅင်ၼီႇလႃႇဝႃႈ ဢမဵဝ်းမဵဝ်း ဢယႃႇယႃႇ ၸႃႉၵႃႇ တင်းၼမ်တင်းလၢႆ ၵူၼ်းမိူဝ်ႈၵွၼ်ႇၶဝ်ၵေႃႈမီးယူႇၶႃႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ထၢတ်ႈၸိူင်ႉၼၼ်ၼၼ်ႉၼႃႇ ထၢတ်ႈၸိူင်ႉၼၼ်ၼၼ်ႉ ၵူၼ်းဢၼ်ႁူမ်ၸူမ်းသေလႄႈ သႂ်ႇၵေႇလူင်းၵႂႃႇယဝ်ႉၼႃႇ။ မၢႆၽူင်းၼႆႉသမ်ႉ မႃးတႅၼ်းတီႈႁေလႄႈ ၵူၼ်းၸႂ်ႉၽူင်းၼႆႉသမ်ႉ ၸဵမ်ယိင်း ၸဵမ်ၸၢႆး ၸဵမ်ထဝ်ႈ ၸဵမ်ၼုမ်ႇ ၸဵမ်လုၵ်ႈဢွၼ်ႇၵူၼ်းလူင် ၸႂ်ႉၼမ်ၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸင်ႇဢဝ်ၶၢဝ်းယၢမ်းသုၼ်ႇတူဝ်ၶႃႈႁေ မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈၵိူတ်ႇၽွၼ်းလီၼမ်ၼမ် လႆႈၸႂ်ႉတိုဝ်း ႁႂ်ႈၵိူတ်ႇၽွၼ်းလီၼမ်ၼမ် ႁႂ်ႈၵိူတ်ႇပိင်ႇၺႃႇၼမ်ၼမ် ႁႂ်ႈၵိူတ်ႇတၢင်းႁူႉၼမ်ၼမ် ႁႂ်ႈၵိူတ်ႇလွင်ႈလီၵပ်းတူဝ်ၸဝ်ႈၵဝ်ႇၼမ်ၼမ်။ ဢၼ်ႁူႉယဝ်ႉၵေႃႈ ႁႂ်ႈႁူႉထႅင်ႈ၊ ဢၼ်လီ လီယဝ်ႉၵေႃႈ ႁႂ်ႈလီထႅင်ႈ၊ ဢၼ်မၢၵ်ႈမီး မၢၵ်ႈမီးယဝ်ႉၵေႃႈ ႁႂ်ႈမၢၵ်ႈမီးထႅင်ႈ၊ ဢၼ်ၶိုၼ်ႈယႂ်ႇယဝ်ႉၵေႃႈ ႁႂ်ႈၶိုၼ်ႈယႂ်ႇထႅင်ႈ၊ ဢၼ်ၶႅမ်ႉယဝ်ႉၵေႃႈ ႁႂ်ႈၶႅမ်ႉထႅင်ႈ၊ ဢၼ်လၵ်းယဝ်ႉၵေႃႈ ႁႂ်ႈလၵ်းထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉပဵၼ်ထၢတ်ႈ တူဝ်ၼပ်ႉဢၼ်ၸွႆႈလိူဝ်ၵူၼ်းႁဝ်းလႆႈ ၼမ်တႄႉတႄႉၶႃႈ။ ပေႃးတူဝ်ၼပ်ႉဢၼ်လီ ပေႃးဢဝ်ၵႂႃႇသႂ်ႇၾႆးၾႃႉၼႆႉ ပေႃးၸၢမ်းဢဝ်ၾႆးၾႃႉသဵပ်ႇတူၺ်း သင်ဝႃႈပဵၼ်တူဝ်ၼပ်ႉလီ မိူၼ်ၼင်ႇတူဝ်ၼပ်ႉၸႃႉလီမၼ်း ပေႃးၼႆထိုင် ၾႆးမၼ်းတေပဵၼ်သီၶဵဝ် မိူၼ်ၸိူင်ႉဝႂ်မႆႉၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ဢဝ်တူဝ်ၼပ်ႉလီလီႁေလႄႈ ဢဝ်ၾႆးၾႃႉသဵပ်ႇတူၺ်း ပေႃးၼႆၸိုင် သူၸဝ်ႈတေလႆႈႁၼ် ထၢတ်ႈမၼ်းၶိုၼ်ႈမႃးပဵၼ်သီၶဵဝ်ၶႃႈ။ တီႈမိူင်းထႆးၼႆႉမီးၶႃႈဢေႃႈ။ ပေႃးၶႂ်ႈၸၢမ်းမႃးၸူးသြႃႇမိူင်းလီလႄႈ တေၸၢမ်းၼႄသူၸဝ်ႈၼႃႇ။ တီႈၵုင်းထဵပ်ႈၵေႃႈမီးၶႃႈ။ ၵမ်းၼႆႉသမ်ႉ ပေႃးဝႃႈ တူဝ်ၼပ်ႉဢမ်ႇလီၼႆႉသမ်ႉ ပဵၼ်ႁိုဝ်ၼႆ ပေႃးတူဝ်ၼပ်ႉဢမ်ႇလီၼႆႉသမ်ႉ ၾႆးလႅင်ၸုင်ႁုင်းၶႃႈဢေႃႈ၊ ၾႆးလႅင်ၸုင်ႁုင်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ ဢၼ်လီ ၾႆးပဵၼ်သီၶဵဝ်၊ ဢၼ်ဢမ်ႇလီ ၾႆးပဵၼ်သီလႅင်ၶႃႈ။ ပေႃးဝႃႈႁဝ်းၸႂ်ႉတူဝ်ၼပ်ႉဢမ်ႇလီ မႃးပဵၼ်မၢႆၾူင်း မႃးပဵၼ်ၼမ်ႇပၢတ်ႈၾူင်း ပေႃးၼႆၸိုင် ပေႃးပိူၼ်ႈထူဝ်းမႃး ႁဝ်းဝႃႈ ႁႄႇလူဝ်ႇၼႆ ၾႆးၼႆႉတေမႆႈၵေႃႈ ႁူဝ်ႁဝ်းၼႆႉ ပေႃးလႅင်ၸုင်ႁုင်းဢႃႈ။ ပေႃးဝႃႈပဵၼ်တူဝ်ၼပ်ႉလီ ပေႃးၼႆၵေႃႈ ၾႆးပေႃးၶဵဝ်ၸိုင်ႁုင်းဢႃႈ ၵတ်းယဵၼ်ဝႆႉ။ ပေႃးႁဝ်းဢဝ်ၼိူဝ်ႉမူၼႆႉ ယၢင်ႈၾႆးဝႆႉၼႃႇ၊ ပေႃးဢဝ်ၼိူဝ်ႉမူၼႆႉ ၵႂႃႇယၢင်ႈထၢၼ်ႇၾႆးၼႃႇ၊ ပေႃးယၢင်ႈတိၵ်းတိၵ်းၼႆၼႃႇ ၼိူဝ်ႉမူၼၼ်ႉတေၶႅမ်ႉၶႃႈ။ ပေႃးသူၸဝ်ႈၶႂ်ႈႁူႉဝႃႈ မိူၼ်ႁိုဝ်ၼႆၼႃႇ ၵႂႃႇသိုဝ်ႉၼိူဝ်ႉမူမႃး ႁႂ်ႈမႃးယၢင်ႈၾႆးၼႆလႄႈ ယၢင်ႈၵူႈဝၼ်းၵူႈဝၼ်းၶႃႈလူး။ ပေႃးႁိုင်မႃး ၼိူဝ်ႉမူၵေႃႈၶႅမ်ႉလမ်ၽိတ်းပီဢႃႈ။ ၵွၵ်းႁူဝ်ၵူၼ်းၵေႃႈ မိူၼ်ၼၼ်ၶႃႈဢေႃႈ။ ပေႃးသူၸဝ်ႈၸႂ်ႉမၢႆၾူင်းဢမ်ႇလီၼႃႇ ပေႃးမိူဝ်ႈမႂ်ႇမႂ်ႇတႄႉ မၼ်းပဵၼ်၊ ပေႃးဢမ်ႇပႆႇႁိုင်ၵေႃႈ မၼ်းပဵၼ်သင်။ ပေႃးႁိုင်မႃးၼႆႉ လွင်ႈတွင်းသူၸဝ်ႈတေႁၢႆၵႂႃႇပဵၼ်မူတ်းဢႃႈၼႃႇ။ လွင်ႈဢၼ်တွင်းၵိုမ်း မၢတ်ႈသႃးသူၸဝ်ႈၼၼ်ႉ လွင်ႈတွင်းၼၼ်ႉ တေႁၢႆပဵၼ်မူတ်းဢႃႈ။ ပေႃးႁိုင်မႃး တေလိုမ်းဢႃႈ လိုမ်းၼႃႈလိုမ်းလင် လိုမ်းၼႃႈလိုမ်းလင် လူင်လူင်လိုမ်းလိုမ်း ပဵၼ်ၸိူင်ႉၼၼ်ၶႃႈဢေႃႈ။ မိူဝ်ႈပႆႇပဵၼ်ၼႆႉ ၸင်ႇဝႃႈ သြႃႇမိူင်းလႂ်မိူင်းၼၼ်ႉ ပိူၼ်ႈတိုၼ်းလၢတ်ႈပၼ်ၵၼ်။ မိူင်းၶႄႇၵေႃႈ သြႃႇၶႄႇလၢတ်ႈ၊ မိူင်းမၢၼ်ႈၵေႃႈ သြႃႇမၢၼ်ႈလၢတ်ႈ၊ မိူင်းထႆးၵေႃႈ သြႃႇထႆးလၢတ်ႈ၊ မိူင်းၵလႃးၵေႃႈ သြႃႇၵလႃးလၢတ်ႈ၊ မိူင်းဢိၼ်းတီးယႃး ၵလႃး ဢိၼ်းတီးယႃးလၢတ်ႈ၊ မိူင်းဢင်းၵိတ်ႉ ဢင်းၵိတ်ႉလၢတ်ႈ၊ မိူင်းဢမေႇရိၵၢၼ်ႇ ဢမေႇရိၵၢၼ်ႇလၢတ်ႈ၊ မိူင်းသိင်ႇၵပူဝ်ႇ ပိူၼ်ႈၵေႃႈ မိူင်းပိူၼ်ႈလၢတ်ႈ။ ၵူၼ်းၶိူဝ်းလႂ်ၶိူဝ်းၼၼ်ႉ သြႃႇၽႂ်သြႃႇမၼ်း မၼ်းၵေႃႈမီးယူႇ ႁင်းၽႂ်ႁင်းမၼ်း။ ၵူၼ်းၶိူဝ်းလႂ်ၵေႃႈယဝ်ႉ ၶဝ်တိုၼ်းမီးသြႃႇၶႃႈ။ ပိူၼ်ႈၵေႃႈလၢတ်ႈၼႄၵၼ်ႁေဝႃႈ ၸႂ်ႉတူဝ်ၼပ်ႉဢၼ်လီၼႃႇ၊ ပေႃးလီၵေႃႈ တေမီးတၢင်းၵျေႃႇၸႂ်သိူဝ်းၸႂ်၊ ပေႃးဢမ်ႇလီၵေႃႈ ၵူဝ်ပဵၼ်ၽေး ၵူဝ်တုၵ်ႉၶ ၼႆ ပိူၼ်ႈတိုၼ်းလၢတ်ႈပၼ်ၵၼ်။ ၶႂ်ႈႁဵတ်းၵေႃႈႁဵတ်း၊ ဢမ်ႇၶႂ်ႈႁဵတ်းၵေႃႈ ဢမ်ႇပဵၼ်သင်။ ၶႂ်ႈထွမ်ႇဢဝ်ႁဵတ်းၸွမ်းၵေႃႈလႆႈ၊ ၶႂ်ႈထွမ်ႇဝႃႈ ဢမ်ႇဢဝ် ဢမ်ႇႁဵတ်းၸွမ်းၵေႃႈလႆႈ ဢမ်ႇဝႃႈသင်။ မၼ်းပဵၼ်သိတ်ႉထိၶွင်ၽႂ်ၶွင်မၼ်းၶႃႈ၊ မၼ်းပဵၼ်သိတ်ႉထိတူဝ်ဢိင် သိတ်ႉထိၶွင်ၽႂ်ၶွင်မၼ်းၼႃႇ၊ ပဵၼ်တၢင်းယုမ်ႇယမ်ၶွင်ၽႂ်ၶွင်မၼ်း၊ ပဵၼ်တၢင်းဢၶႂၢင်ႉၶွင်ၽႂ်ၶွင်မၼ်း။ ၸဝ်ႈၵဝ်ႇပဵၼ်ၸဝ်ႈၶွင်သၢႆၸႂ်ၸဝ်ႈၵဝ်ႇၶိုၼ်း၊ ၸဝ်ႈၵဝ်ႇပဵၼ်ၸဝ်ႈၶွင်တူဝ်ၵဝ်ႇၶိုၼ်း။ ၶႂ်ႈႁႂ်ႈတူဝ်ၵဝ်ႇပဵၼ်ၸိူင်ႉႁိုဝ်ၵေႃႈ ယူႇတီႈလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇ၊ ယူႇတီႈတၢင်းလၢတ်ႈၸဝ်ႈၵဝ်ႇ၊ ႁဵတ်းပၼ်ၶိုၼ်းတူဝ်ၸဝ်ႈၵဝ်ႇ လႆႈၸၢမ်ႇႁႃႉ လႆႈၶၢမ်ႇ လႆႈလီႁႃႉ ဢမ်ႇလႆႈလီတႄႉ ယူႇတီႈၸဝ်ႈၵဝ်ႇႁဵတ်း ပၼ်ၽွၼ်းလီ ပၼ်တူဝ်ၸဝ်ႈၵဝ်ႇၶိုၼ်း။ မိူၼ်ၼင်ႇၵူၼ်းၵႂႃႇႁဵတ်းၸူၼ်ၼႃႇ၊ ၵူၼ်းႁဵတ်းၸူၼ် ၵွပ်ႈပိူဝ်ႈၸဝ်ႈၵဝ်ႇႁဵတ်းၸူၼ်လႄႈ ပေႃးပိူၼ်ႈႁူႉ ပိူၼ်ႈၵေႃႈမႃးတီႉၸဝ်ႈၵဝ်ႇၵႂႃႇတူၵ်းၶွၵ်ႈၼႃႇ။ မၼ်းမိူၼ်ၼၼ်ၵူၺ်း။ ၵူၼ်းၸႂ်ႉမၢႆၽူင်းၵေႃႈယဝ်ႉ၊ ၵူၼ်းၸႂ်ႉမၢႆၸၢၵ်ႈလၢတ်ႈၵေႃႈယဝ်ႉ၊ ၵေႃႉလႂ်ၸႂ်ႉလီ ၵေႃႉၼၼ်ႉၵေႃႈ ဢၼ်ၸဝ်ႈၵဝ်ႇၼႆႉ သပၢႆးၸႂ်ၼႃႇ၊ ဢမ်ႇမီးလွင်ႈသုၵ်ႉသၵ်ႉ၊ ၼႃႈႁိူၼ်းၵေႃႈၵတ်းယဵၼ်၊ ၼႃႈၵၢၼ်ၵေႃႈလီ၊ ၵၢၼ်ငိုၼ်းၵေႃႈလီ၊ ပၢႆးယူႇလီၵေႃႈၶႅမ်ႉ၊ ၼမ်ႉၸႂ်ၵေႃႈဢမ်ႇသုၵ်ႉဢမ်ႇသၵ်ႉ၊ တူဝ်ၸႂ်ၵေႃႈဢမ်ႇသုၵ်ႉဢမ်ႇယုင်ႈ။ ၼႆႉပဵၼ်ၽွၼ်းလီ တူဝ်ၼပ်ႉဢၼ်လီ။ ပေႃးဝႃႈတူဝ်ၼပ်ႉဢမ်ႇလီၼႆ ၸႂ်သုၵ်ႉသၵ်ႉၼႃႇ ၼႃႇ၊ ၸႂ်သုၵ်ႉသၵ်ႉၼႃႇ၊ မဵဝ်းငႃးမဵဝ်း ပျႅတ်ႉသၼႃႇၼမ်ၼႃႇ ပၼ်ႁႃၼမ်ၼႃႇ ၼႃႇ။ ၼႆႉ လုင်းသြႃႇမိူင်းလီၵေႃႈ ဢဝ်ဝႆႉၸႂ် ၸေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်း ၶတ်းၸႂ်ဢဝ်ၵႂၢမ်းႁဝ်းၵႂၢမ်းတႆး မႃးလၢတ်ႈၼႄသူၸဝ်ႈၽူႈထွမ်ႇငိၼ်း ႁႂ်ႈဢဝ်ၵႂႃႇၸႂ်ႉတိုဝ်းပဵၼ်ၽွၼ်းလီ။ မိူဝ်ႈၼႆႉ ထႅဝ်ထီႉၼိုင်ႈ 6954 ၼေႃႈ၊ ထႅဝ်ထီႉသွင် 5496 ၼႃႇၶႃႈၼေႃႈ။ ၸႂ်ႉဢၼ်လႂ်ၵေႃႈ မိူၼ်ၵၼ်ၶႃႈ၊ ၽွၼ်းလီမၼ်းမိူၼ်ၵၼ်ၶႃႈ၊ ဢၵျူဝ်းမၼ်းမိူၼ်ၵၼ်ၶႃႈၼေႃႈ။ ၶႃႈ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢဝ်ၸႂ်ႉတိုဝ်း တူဝ်ၼပ်ႉၶႅမ်ႉၶႅမ်ႉၼႃႇ။ တူဝ်ၼပ်ႉၼႆႉ ပေႃးမႃးႁူပ်ႉၸူးသေလၢတ်ႈ ပေႃးႁူပ်ႉၸူးသေလၢတ်ႈၼႆႉၼႃႇ သင်ပဵၼ်ၶူးသွၼ် ပေႃးၼႆၸိုင်ၼႃႇ ပေႃးပဵၼ်ၶူးသွၼ်ၵေႃႈ ပဵၼ်ၶူးသွၼ်ဢၼ်လီႁၵ်ႉၼႃႇ၊ လုၵ်ႈဢွၼ်ႇၵေႃႈႁၵ်ႉၶူး ၶူးၵေႃႈႁၵ်ႉလုၵ်ႈဢွၼ်ႇၶိုၼ်းၼႃႇ။ မၼ်းမေႃသွၼ်ၵူၼ်း။ မၼ်းမေႃႁဵတ်းၵေႃႉၵူၼ်း။ ယဝ်ႉၵေႃႈ ပဵၼ်ၶူးသွၼ်ဢၼ်မီးပိင်ႇၺႃႇ မီးတၢင်းလၵ်းလႅမ် မီးပၵ်းပိူင်လီ မီးပၵ်းပိူင်ၶႅမ်ႉ သွၼ်ၵူၼ်းၵေႃႈ သွၼ်လီလီငၢမ်းငၢမ်း သပ်းလႅင်းၼႄ လၢတ်ႈၼႄ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ။ ပေႃးၵူၼ်းလူင်လၢတ်ႈတေႃႇလုၵ်ႈဢွၼ်ႇၼႆႉ ပေႃးလၢတ်ႈပွၵ်ႈလဵဝ်ၼႆႉ ၶဝ်ဢမ်ႇတွင်းလူး။ ၵူၼ်းလူင်လူဝ်ႇဝႆႉၸႂ်ယဵၼ်ၸႂ်ယၢဝ်းႁေ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ။ ႁဝ်းမႃးၶူၼ်ႉၶႆႈပၵ်းပိူင်ၼႆၶႃႈ၊ ႁဝ်းမႃးၶူၼ်ႉၶႆႈပၵ်းပိူင် ပၵ်းပိူင်ၵျွင်းႁဝ်းၼႆႉၼႃႇ ၶီႈၶၢၼ်ႉ ႁဝ်းဢမ်ႇဢဝ်၊ ၶီႈလႅၼ် ႁဝ်းဢမ်ႇဢဝ်၊ ၶီႈလၵ်ႉ ႁဝ်းဢမ်ႇဢဝ်၊ ၶီႈလႄႇ ႁဝ်းဢမ်ႇဢဝ်။ ပိူၼ်ႈမႃးသွၼ်ၸိူင်ႉၼႆ ၵူႈဝၼ်းၵူႈဝၼ်းၶႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈၵူႈဝၼ်းၵူႈဝၼ်းၼႆ ၶဝ်တွင်းဢဝ်ဝႃႈ ဢေႃႈ ၸီးၵၢၼ်းၵျွင်းႁဝ်းၼႆႉ ၶီႈၶၢၼ်ႉ ႁဝ်းဢမ်ႇဢဝ်၊ ၶီႈလႄႇ ႁဝ်းဢမ်ႇဢဝ်၊ ၶီႈလၵ်ႉ ႁဝ်းဢမ်ႇဢဝ် ၼႃႇ။ ပိူၼ်ႈ ဢေႃႈ ႁဝ်းဢမ်ႇဢဝ်ဝႃႈ ဢေႈ ၸိူင်ႉၼႆႁေ။ ၵမ်းၼႆႉ မုၼ်ၸၢင်းၵေႃႈ ၸဝ်ႈသၢင်ႇၶဝ်ၵေႃႈ တေဝႃႈ မုၼ်ၸၢင်းႁဝ်းၼႆႉလီၼႃႇ လၢတ်ႈတေႃႇလီလီ ၶွၼ်ႉၵေႃႈဢမ်ႇပေႃႉ တိၼ်ၵေႃႈဢမ်ႇပိတ်ႉ ယဵပ်ႇၵေႃႈဢမ်ႇယဵပ်ႇႁဝ်း ပိတ်ႉၵေႃႈဢမ်ႇပိတ်ႉႁဝ်း ပေႃႉၵေႃႈဢမ်ႇပေႃႉႁဝ်း။ ပေႃးႁဝ်းၶႃႈ ၵေႃႉယႂ်ႇမႃးၼႆႉ ၶႃႈၵေႃႈပဵၼ်ၸဝ်ႈသၢင်ႇထၢၵ်ႈမိူၼ်ၵၼ်ၼႃႇ။ မိူဝ်ႈလဵဝ် ၶႃႈတေဢမ်ႇပႆႇလိုမ်းၵုင်ႇသြႃႇသမႃးၶႃႈ၊ ၶႃႈၵႂႃႇမိူဝ်းၵၼ်ႇတေႃးၶိုၼ်း ၸဝ်ႈသြႃႇႁဝ်းတႃႇသေႇ။ ပေႃးႁဝ်းၸႂ်ႉတိၼ်ႁေပိတ်ႉပိူၼ်ႈ ၸႂ်ႉတိၼ်ႁေယဵပ်ႇပိူၼ်ႈ ၸိူင်ႉၼႆတႄႉ ယႃႇပေဝႃႈတေၶႂ်ႈမိူဝ်းၵၼ်ႇတေႃးၼႃႇ၊ ယႃႇပေဝႃႈတေၶႂ်ႈမိူဝ်းၵၼ်ႇတေႃး။ ၵႂၢမ်းၶႅၼ်ႉ ၵႂၢမ်းၸဵပ်းၸႂ်ၼႃႇ ယူႇထႅင်ႈ 50 ပီၵေႃႈ ဢမ်ႇပႆႇလိုမ်း။ ၵွပ်ႈပိူဝ်ႈဝႃႈ ႁဵတ်းမႅၼ်ႈမဵဝ်းမၼ်း။ ပေႃးတၢႆၵႂႃႇ ၵေႃႈတေပူၼ်ႉၵႂႃႇ၊ ပေႃးဢမ်ႇတၢႆတႄႉ ဢမ်ႇမီးဝၼ်းလိုမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းလီ ဢၵျူဝ်းဢၼ်လီတေၸွမ်းပၼ်၊ ႁဵတ်းမိူၵ်ႈ ႁဵတ်းလိူင်ႇ ႁဵတ်းႁၢႆႉ လွင်ႈမိူၵ်ႈ လွင်ႈလိူင်ႇ လွင်ႈႁၢႆႉ တေၸွမ်းပၼ်။ တိုၼ်းတေလႆႈႁၼ်ယူႇ သိုဝ်ႈၼႃႈတၼ်းတႃ ႁင်းၽႂ်ႁင်းမၼ်းၶႃႈ။ ၸင်ႇဝႃႈ တူဝ်ၼပ်ႉ ၵူၼ်းတႃႇတေပဵၼ်ၵူၼ်းလူင်ပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ႁူဝ်ၼႃႈၼႃႈႁိူၼ်းၵေႃႈလီ ပဵၼ်ႁူဝ်ၼႃႈမုၵ်ႉၸုမ်းၵေႃႈလီ ပဵၼ်ၶူးသွၼ် သွၼ်ႁူင်းႁဵၼ်းၵေႃႈလီ လူဝ်ႇလႆႈမီးတူဝ်ၼပ်ႉ ဢၼ်ၼႆႉၶႃႈ။ ယႃႇပေၶၢတ်ႇလႃးလႃး ယႃႇပေၶၢတ်ႇလႃးလႃး ႁႂ်ႈမၼ်းယႃႇပေလုတ်ႈ ယႃႇပေႁၢမ်း သူးတွင်းႁႂ်ႈမၼ်းမီးၵူႈၵေႃႉ။ ၵမ်းၼႆႉ ပေႃးတေသႂ်ႇထႅင်ႈတူဝ်ၼိုင်ႈၼႃႇ သႂ်ႇတူဝ်လႂ်ၶႃႈ၊ သႂ်ႇတူဝ်ၼိုင်ႈၶႃႈ။ ပေႃးသူၸဝ်ႈသႂ်ႇတူဝ်ၼိုင်ႈပေႃးၼႆ မိူၼ်ၸိူင်ႉတႃဝၼ်းၼၼ်ႉၶႃႈဢေႃႈၼႃႇ။ ဢၼ်ၶႃႈမႃးပၼ်မိူဝ်ႈၼႆႉၼႆႉ ပဵၼ်သီႇတူဝ်ၼႃႇ ပဵၼ်သီႇတူဝ်။ ပေႃးသူၸဝ်ႈသႂ်ႇထႅင်ႈတူဝ်ၼိုင်ႈ ထႅင်ႈတူဝ်ၼိုင်ႈ ပေႃးၼႆလႄႈ မိူၼ်ၼင်ႇတႃဝၼ်းၶႃႈၼႃႇ။ ပေႃးသႂ်ႇတၢင်းလႂ်ၶႃႈလႃႇၼႆ သႂ်ႇလႆႈတင်းသွင်ၽၢႆႇၶႃႈ တူဝ်ၼိုင်ႈၼႆႉ။ 14596 ၼႆႉ ၶႅမ်ႉသုတ်းဢႃႉ။ 14596 ၼႃႇ။ သမ်ႉသႂ်ႇထႅင်ႈၽၢႆႇသမ်ႉ 15496 ၼႆၵေႃႈလႆႈၼႃႇ၊ 15496 ၼႆၵေႃႈလႆႈ။ ဢလူဝ်း ပေႃးဢဝ်တူဝ်ၼိုင်ႈမႃးသႂ်ႇထႅင်ႈတူဝ် ပေႃးၼႆတႄႉ ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇသၢႆဝၼ်းၶိုၼ်ႈတဵင်ႈၶႃႈ၊ မိူၼ်ၼင်ႇသၢႆဝၼ်းၶႃႈ၊ မိူၼ်ၼင်ႇ သုရိယတေဝ ၼႃႇ ၶုၼ်ၽီတႃဝၼ်းၼႃႇ မိူၼ်ၼၼ်ၶႃႈ။ ပၼ်သၢႆလႅင်းပိူၼ်ႈၶႅမ်ႉၼႃႇ။ ပေႃးဝႃႈၼိုင်ႈၼႆႉပဵၼ်သၢႆလႅင်း ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈၼႃႇ။ ဢၼ်ၶႃႈမႃးပၼ်မိူဝ်ႈၼႆႉပဵၼ်သီႇတူဝ်ၶႃႈ၊ 6954 5496။ ၵူၺ်းၵႃႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁၵ်ႉႁဝ်းၶဝ် ၵူႈၵေႃႉၵူႈၸဝ်ႈ ပေႃးဝႃႈသူၸဝ်ႈၶႂ်ႈပဵၼ်ၵူၼ်းၶူးသွၼ်လီ ပေႃးၼႆ သူၸဝ်ႈၵႂႃႇသိုဝ်ႉမၢႆၽူင်းဢၼ်ၼႆႉမႃးၸႂ်ႉၶႃႈၼႃႇ။ ၵႂႃႇသိုဝ်ႉမၢႆၽူင်းဢၼ်ၼႆႉမႃးၸႂ်ႉၶႃႈ။ ၶူးသွၼ်ဢၼ်ၸိူဝ်းဢၼ်လီၵေႃႈ မီးတဵမ်ဝၢၼ်ႈတဵမ်မိူင်းၼေႃႈ။ ဢၼ်ၵေႃႉဢမ်ႇလီ မီးၵေႃႉလဵဝ်ၵူၺ်း။ ၵေႃႈႁဝ်းၵေႃႈၶႂ်ႈလၢဝ်ႇၵူႈဝၼ်းၼႃႇ မၼ်းပႆႇယဝ်ႉဢႃႈ တေႃးသၼႆႉ မၼ်းပႆႇပေႉၼႃႇ မၼ်းတိုၵ်ႉၶႂ်ႈလၢဝ်ႇၵူႈဝၼ်းၼႃႇ။ ၵေႃႉဢၼ်ယဵပ်ႇၸဝ်ႈသၢင်ႇသမ်ႉပေႃးတၢႆၼၼ်ႉၼႃႇၼႃႇ မၼ်းလီႁဵတ်းလႃးလႃး။ မၼ်းၵေႃႈတူၵ်းပႃႇရႃႇၸိၵၼႃႇ။ ရႁၢၼ်းၼႆႉ သိၼ်ၶဝ်မီးသီႇဢၼ်ၼေႃႈ။ ၶႃႈသတ်း ပေႃးၶႃႈတူဝ်တၢႆပိူၼ်ႈၼႆ တူၵ်းပႃႇရႃႇၸိၵဢႃႈ ဢမ်ႇပဵၼ်ရႁၢၼ်းဢႃႈ၊ 500 ၸၢတ်ႈ ဢမ်ႇပဵၼ်ရႁၢၼ်းထႅင်ႈဢႃႈ။ ၶႃႈသတ်း พูดอวดคุณพิเศษที่ไม่มีในตน ဝႃႈ ဢုပ်ႇလူင် ဢုပ်ႇယႂ်ႇ ဢုပ်ႇလူင်ဝႃႈပဵၼ်ၵူၼ်းမျၢတ်ႈၼႃႇ။ ဢၼ်ၼႆႉၵေႃႈၽိတ်းဢႃႈ ၽိတ်းပႃႇရႃႇၸိၵယဝ်ႉ မၼ်းဢမ်ႇပဵၼ်ရႁၢၼ်းယဝ်ႉ။ ၶေႃႈထီႉၼိုင်ႈၼႆႉ ၶႃႈသတ်း၊ ၶေႃႈထီႉသွင်ၼႆႉ ၽိတ်း พูดอวด บุคคลพิเศษที่ไม่มีในตน မၼ်းဢုပ်ႇလူင်ၼႃႇ ဢုပ်ႇဝႃႈပဵၼ်ၸဝ်ႈမျၢတ်ႈ ပဵၼ်ၽူႈၽိသဵတ်ႇ ပဵၼ်ၸဝ်ႈမျၢတ်ႈၼႆႉ ပေႃးလၢတ်ႈၸိူင်ႉၼႆၼႆႉ တူၵ်းပရႃႇၸိၵ်ႈၵမ်းလဵဝ် ပရႃႇၸိၵတူၵ်းၵမ်းလဵဝ်။ မီးသီႇၶေႃႈ รักของเขาၼႃႇ ၵႂၢမ်းတႆးဝႃႈ ရၵ်ႉပိူၼ်ႈ ႁႂ်ႈပိူၼ်ႈလႆႈလူႉလႆႈသုမ်းၼႃႇ ပိူၼ်ႈလႆႈလူႉလႆႈသုမ်း ပိူၼ်ႈၼႆႉ တူၵ်းပရႃႇၸိၵ်ႈဢႃႉ ဢမ်ႇပဵၼ်ရႁၢၼ်းဢႃႉ 500 ၸၢတ်ႈ ဢမ်ႇပဵၼ်ရႁၢၼ်းထႅင်ႈဢႃႉ ပေႃးဝႃႈရၵ်ႉပိူၼ်ႈ รักของเขา ฆ่าสัตย์ พูดอวด คนพิเศษที่ไม่มีในตน သၢမ်ၶေႃႈၼႃႇ รักของเขา ฆ่าสัตย์ พูดอวด คนพิเศษที่ไม่มีในตน ฆ่าสัตย์ၼႆၵေႃႈ ဢဝ်ပိူၼ်ႈတၢႆဢႃႉလူး ၼႆၵေႃႈၽိတ်းဢႃႉ တူၵ်းပရႃႇၸိၵ။ ฆ่าสัตย์ รักของเขา ၼႆရၵ်ႉပိူၼ်ႈ ဢၼ်ၼႆႉၵေႃႈၽိတ်းဢႃႉ။ พูดอวด คนพิเศษที่ไม่มีในตน ဢုပ်ႇဝႃႈပဵၼ်ၸဝ်ႈမျၢတ်ႈ ဢၼ်ၼႆႉၵေႃႈၽိတ်းဢႃႉ တူၵ်းပရႃႇၸိၵ ပရႃႇၸိၵ်ႈမၢင်တူၵ်းဢႃႉ သိၼ်မီးဢႃႉ သိၼ်လူႉဢႃႉ သိၼ်ႁၵ်းဢႃႉ ပဵၼ်ရႁၢၼ်းဢႃႉ။ ၵမ်းၼႆႉသမ်ႉ ၶေႃႈလိုၼ်းသုတ်းသမ်ႉ เสพเมถุน ၼႃႇ เสพเมถุน ပေႃးเสพเมถุนၵေႃႈ ဢမ်ႇပဵၼ်ရႁၢၼ်းဢႃႉ တူၵ်းပရႃႇၸိၵ တူၵ်းပရႃႇၸိၵ်ႈဢႃႉ မၼ်းပဵၼ်ရႁၢၼ်းဢႃႉ သိၼ်ႁၵ်းဢႃႉ။ เสพเมถุน ၼႆႉ ၵႂၢမ်းတႆးၼႆႉဝႃႈ သေႇႁူးၵူၼ်ႈၵၼ်ၵေႃႈၽိတ်း သေႇႁူးသူပ်းၵေႃႈၽိတ်း ၼႃႇ ဢၼ်ၼၼ်ႉၼႃႇ ၵူၼ်းၸၢႆးတေႃႇၵူၼ်းၸၢႆး ၼွၼ်းၸွမ်းၵၼ်ၵေႃႈၽိတ်း ၵူၼ်းၸၢႆးၼွၼ်းၸွမ်းမႄႈယိင်းၵေႃႈၽိတ်း ဢဝ်သေႇႁူးသူပ်းၵေႃႈၽိတ်းၶႃႈ။ ဢၼ်ၼႆႉ ရႁၢၼ်းၶဝ်ၼႆႉ ႁဵတ်းဢမ်ႇလႆႈလႃးလႃးၶႃႈၼႃႇ သီႇၶေႃႈၼႆႉ။ သိၼ်ရႁၢၼ်းၼႆႉ မီးသီႇၶေႃႈၼႆႉ တေလူႉၵႂႃႇ လူႉလီလီဢႃႉ လူႉတႄႉလူႉဝႃႈၼႆႉ သီႇၶေႃႈၼႆႉ မၼ်းလူႉၵႂႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိၼ်ၶဝ်ၼႆႉ သီႇၶေႃႈၼႆႉ ဢယေးယႂ်ႇၼႃႇ။ ပေႃးၵူၼ်းႁိူၼ်းၼႆႉ မီးႁႃႈၶေႃႈ ၵူၼ်းႁိူၼ်းၼႆႉ ႁူႉၼမ်ၼေႃႈ။ ပႃႇၼႃႇတိပၢတ်ႈ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ပႃႇၼႃႇတိပႃႇတႃႇ ဢတိၼ်ႇၼ ၵႃႇမေႇသု ဢမ်ႇၵူတ်ႉမေးပိူၼ်ႈ ဢမ်ႇၵူတ်ႉၽူဝ်ပိူၼ်ႈ၊ မုသႃႇဝႃႇတႃႇ ဢမ်ႇပႅတ်ႉဢမ်ႇလႅၼ်ပိူၼ်ႈ၊ သုရႃႇ ဢမ်ႇၵိၼ်ၶိူင်ႈမဝ်းတင်းလူင်ၼႆႉ ၵူၼ်းႁိူၼ်းၼႆႉ မီးႁႃႈၶေႃႈၼႃႇ။ ၼႆႉ ၵေႃႈယဝ်ႉၼႃႇ မၼ်းပူၼ်ႉၵႂႃႇၼႃႇ။ မိူဝ်းၼႃႈ ယႃႇႁႂ်ႈမီးထႅင်ႈၼႃႇ။ ပွၵ်ႈၼႆႉတႄႉ ၵေႃႈယဝ်ႉၵေႃႈယႃႇမၼ်းႁေ ႁဵတ်းဝူဝ်းႁၢႆ ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ ပိူၼ်ႈဝႃႈ ၵေႃႈယဝ်ႉၵေႃႈယႃႇ တႃႇတိူင်းမႄႈမၼ်းလႃႈၼႃႇ။ မိူဝ်းၼႃႈ ယႃႇႁႂ်ႈမီးထႅင်ႈၼႃႇ။ ႁဝ်းလူဝ်ႇဢဝ်တူဝ်ၼပ်ႉၶႅမ်ႉၶႅမ်ႉ မႃးသႂ်ႇပၼ်ၵၼ်။ လီယဝ်ႉ ႁႂ်ႈလီထႅင်ႈၼႃႇ ႁႂ်ႈလီသေဢွၼ်တွၼ်းသေၵဝ်ႇ။ မိူဝ်းၼႃႈ ဢၼ်ႁဝ်းၶႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ႁႂ်ႈပေႃးၶႅမ်ႉလီသေဢွၼ်တွၼ်းသေၵဝ်ႇၶႃႈၼေႃႈ။ ႁဝ်းၶႃႈ ဢဝ်တူဝ်ၼပ်ႉမႃးပၼ် ၽႂ်လႂ် ၶႂ်ႈၸႂ်ႉတိုဝ်း ၼႂ်းၵၢၼ်ၵႃႉၶၢႆၼႆၵေႃႈ ပဵၼ်ၵူၼ်းမီးၸီးၵၢၼ်းလီၼႃႇ။ ပေႃးၸႂ်ႉၼႂ်းႁိူၼ်းၼႆၵေႃႈ ပဵၼ်ႁူဝ်ၼႃႈႁိူၼ်းတီႈလီ၊ ပေႃးၸႂ်ႉပဵၼ်ၶူးသွၼ်ၼႆၵေႃႈ ပဵၼ်ၶူးသွၼ်တီႈလီၼေႃႈ။ လႆႈဝႃႈတူဝ်ၼပ်ႉလီၶႃႈၼေႃႈ။ ပေႃးၸႂ်ႉၼႂ်းၼႃႈၵၢၼ်ဢၼ်လႂ်ၵေႃႈ လႆႈၵူႈတီႈၶႃႈ လႆႈၵူႈတီႈတီႈၼႃႇ။ ဢဝ်ၵႂႃႇၸႂ်ႉတိုဝ်းပဵၼ်ပေႃႈၵႃႉမႄႈၵႃႉၵေႃႈ ပဵၼ်ၵူၼ်းမီးၸီးၵၢၼ်းလီၼႃႇ။ ယိပ်းၸရၢင်းၵေႃႈၶႅမ်ႉ ၵႃႉၶၢႆၵေႃႈ ၶိုၼ်ႈယႂ်ႇမႂ်ႇသုင် ႁႃငိုၼ်းၵေႃႈလီၼႃႇ။ ဢဝ်မႃးၸႂ်ႉတိုဝ်းပဵၼ်ပေႃႈႁိူၼ်းမႄႈႁိူၼ်း ပဵၼ်ႁူဝ်ၼႃႈ ဢၼ်ပဵၼ်ပေႃႈႁဝ်းမႄႈႁဝ်းၼႆႉ ႁဝ်းပဵၼ်ပေႃႈၶွင်လုၵ်ႈ မႄႈၶွင်လုၵ်ႈၼႆႉၵေႃႈ ႁဝ်းတေပဵၼ်ၵူၼ်းမီးၸီးၵၢၼ်းလီ ၼႂ်းႁိူၼ်းၼႂ်းယေး၊ မေးႁဝ်းၵေႃႈလီ ၽူဝ်ႁဝ်းၵေႃႈလီ လုၵ်ႈလၢင်းႁဝ်းၵေႃႈလီ တပႄးတပၢၼ်းႁဝ်းၵေႃႈလီ ၵူၼ်းပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈလီ ၵူၼ်းၼႂ်းႁိူၼ်းႁဝ်းၵေႃႈလီၼႃႇ။ ဢဝ်ၸႂ်ႉၼႂ်းၼႃႈႁိူၼ်းၵေႃႈလႆႈ၊ ဢဝ်ၸႂ်ႉပဵၼ်ၶူးသွၼ်ၵေႃႈလႆႈ၊ ဢဝ်ၸႂ်ႉပဵၼ်ၵၢၼ်ၵႃႉၵၢၼ်ၶၢႆၵေႃႈလႆႈၼေႃႈ။ ဢဝ်ၸႂ်ႉတိုဝ်းတီႈၼႂ်းလႂ်ၵေႃႈလႆႈၵူႈတီႈ၊ မၼ်းမီးဢပျၢတ်ႈသင်ၶႃႈၼႃႇ၊ မီးဢပျၢတ်ႈသင်၊ ၵူၺ်းၵႃႈမီးလွင်ႈလီၵူၺ်းၼႃႇ။ ၶႃႈၵေႃႈတၢင်ႇၸိုဝ်ႈဝႃႈ တူဝ်ၼပ်ႉၸိူဝ်းၼႆႉ ၽႂ်ၸႂ်ႉပူၼ်ႉတုၵ်ႉၶၼႃႇ၊ ၶႃႈတၢင်ႇၸိုဝ်ႈႁင်းၵူၺ်းၶႃႈၼႃႇ။ ၼႃႇ မၼ်းၶႅမ်ႉၶႃႈ။ ပေႃးသူၸဝ်ႈႁႂ်ႈၶႅမ်ႉလိူဝ်ၼႆ သႂ်ႇၼိုင်ႈထႅင်ႈတူဝ်ၼႃႇ၊ ပေႃးသႂ်ႇပၼ်ၼိုင်ႈထႅင်ႈတူဝ် သႂ်ႇတၢင်းၼႃႈၵေႃႈလႆႈ သႂ်ႇတၢင်းလင်ၵေႃႈလႆႈၼႃႇ။ ၼိုင်ႈၶႅမ်ႉလိူဝ်ၵဝ်ႇၶႃႈ၊ ၶႅမ်ႉယဝ်ႉၶႅမ်ႉထႅင်ႈ လီယဝ်ႉလီထႅင်ႈ။ ၼၼ်ႉၼႃႇ လီသေဢွၼ်တွၼ်းသေၵဝ်ႇၼႃႇ။ ၶႅမ်ႉတႄႉတႄႉၶႃႈ။ ၶႃႈမႃးပၼ်တူဝ်ၼပ်ႉမိူဝ်ႈၼႆႉ ၶႃႈႁဝ်းသြႃႇၶူးမိူင်းလီ ၵေႃႈဢဝ်တူဝ်ၼပ်ႉမႃးလူႇမႃးတွၼ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၶႃႈၼေႃႈ။ ၶႅၼ်းတေႃႈ ဢဝ်ၵႂႃႇၸႂ်ႉတိုဝ်းၼမ်ၼမ် ဢဝ်လၢတ်ႈပၼ်ၵၼ်ၼမ်ၼမ် ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ် ပုၼ်ႈတႃႇတေလႆႈၶိုၼ်ႈယႂ်ႇမႂ်ႇသုင် လႆႈၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇပိူၼ်ႈၶႃႈၼေႃႈ။ ပီႈၼွင်ႉတႆးႁဝ်း ႁဝ်းၶႃႈၵေႃႈ ၼင်ႇႁိုဝ် မိူင်းတႆးႁဝ်းၶႃႈ ပေႃးတေၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေပဵၼ်မိူင်းမၢၵ်ႈမီး ၶိုၼ်ႈယႂ်ႇၵတ်းယဵၼ် မိူၼ်ၼင်ႇမိူင်းထႆးၼၼ်ႉ ႁဝ်းၶႃႈၵေႃႈ သူးတွင်းႁႂ်ႈမိူင်းတႆးႁဝ်းၶႃႈ လႆႈၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇၵတ်းယဵၼ် ၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ၶႃႈၵေႃႈယူႇတီႈၼႆႈသေ ယူႇမိူင်းထႆးၵေႃႈ ဢမ်ႇလိုမ်းမိူင်းတႆးၶႃႈၼေႃႈ။ ၸင်ႇဢဝ်တူဝ်ၼပ်ႉလီလီ သူင်ႇမႃးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၸိူဝ်းယူႇၼႂ်းမိူင်းတႆးတင်းသဵင်ႈၶႃႈၼေႃႈ။ ဢမ်ႇဝႃႈယူႇမိူင်းတႆး ယူႇမိူင်းၼွၵ်ႈမိူင်းၼႃး တၢင်ႇဝၢၼ်ႈတၢင်ႇမိူင်းတီႈလႂ်ၵေႃႈ ၶႃႈႁဝ်းၵေႃႈ သူင်ႇပၼ်ထိုင်လႆႈၵူႈတီႈ။ ၶႃႈၵေႃႈယူႇတီႈၼႆႈႁေ ယုၵ်ႉမိုဝ်း 10 ၼိဝ်ႉ ဝႆႈသႃၵၼ်ႇတေႃးသူၸဝ်ႈ ယႂ်ႇယႂ်ႇၼမ်ၼမ်ၶႃႈ။ သင်ဝႃႈၶႃႈလႆႈလၢတ်ႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၽိတ်းသူပ်း ၽိတ်းၵႂၢမ်း ၽိတ်းတူဝ် ၽိတ်းၸႂ် လႆႈလၢတ်ႈၽိတ်းလႄႈသင် လႆႈဝူၼ်ႉၽိတ်းလႄႈသင် လႆႈႁဵတ်းၽိတ်းလႄႈသင် ပေႃးဝႃႈၶႃႈလၢတ်ႈၽိတ်း ႁဵတ်းၽိတ်း ဝူၼ်ႉၽိတ်းၵေႃႈ ၶႃႈယွၼ်းၵၼ်ႇတေႃးၶႃႈ။ ၶႃႈယွၼ်းၵၼ်ႇတေႃး ပၢၵ်ႇၵၼ်ႇတေႃးႁဵင်ၶႃႈၼေႃႈ။ ၶႃႈယုၵ်ႉမိုဝ်း 10 ၼိဝ်ႉ ၵၼ်ႇတေႃးၵူႈၸဝ်ႈၵူႈပႃးၶႃႈ။ ယႃႇပၼ်ပဵၼ်ဝူတ်ႈပဵၼ်တၢမ်ႇ ယႃႇပၼ်ပဵၼ်သဵၼ်ႈပဵၼ်ၼၢမ်ႇသင်သေၵမ်းၶႃႈ။ ၶႃႈယွၼ်းၵၼ်ႇတေႃးၵူႈၸဝ်ႈၵူႈပႃးလႄႈ ၶႃႈယွၼ်းႁႂ်ႈမႂ်ႇသုင် ယွၼ်းသူးမႂ်ႇသုင် ၵူႈၵေႃႉၵူႈၵူၼ်း ယွၼ်းႁႂ်ႈၵူႈၵေႃႉ ၵေႃႉၵူႈၸဝ်ႈ လႆႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။